ၵႃးၵေႃႈ တေဢဝ်တိင်ႇဢၼ်ၶႃႈႁဵတ်းဢွၵ်ႇၵူၺ်းၼႆႉ ၸၢမ်းႁႆႈၶႃႈၼေႃႈ။ လွင်ႈသဵင်ၼႆႉ လီတႄႉဢမ်ႇႁူႉ သၢႆၼႆႉ မီးသွင်သဵၼ်ႈၼႆၶႃႈၼေႃႈ။ ၶႃႈတေမႃးဢဝ်ၽဵင်းၵႂၢမ်း သဵင်လမ်ႇတူၵ်းသူး ၽဵင်းၵႂၢမ်းတူၵ်းသူး ပီမႂ်ႇတႆးၼၼ်ႉၼႃႇ။ ၶႃႈတေယွၼ်းဢဝ်ၽဵင်းၵႂၢမ်း ဢဝ်လမ်ႇမၼ်းၼႆႉၶႃႈၼေႃႈ မႃးတႅမ်ႈသႂ်ႇပႃး ၼိုင်ႈဢိတ်းၼိုင်ႈဢွတ်း တေမႃးႁွင်ႉၼႄ ပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ ၶႂၢင်းပၼ်ၶႃႈၼေႃႈ ဢၼ်ၶူးမေႃတႅမ်ႈၽဵင်းၵႂၢမ်း ဢၼ်တႅမ်ႈမႃးၽဵင်းၵႂၢမ်းတူၵ်းသူးၸိူဝ်းၼႆႉၶႃႈၼေႃႈ ၶႂၢင်းပၼ်ၶႃႈဢိတ်းၶႃႈ။ ၶႃႈတေမႃးယွၼ်းႁွင်ႉၽဵင်းၼႆႉၶႃႈၼေႃႈ တေတိုဝ်းမၢၼ်ႇတႃဢိတ်းၶႃႈယဝ်ႉ။ ယူႇတေလီတူၺ်း လီတူၺ်းဢိတ်းၶႃႈၼေႃႈ။ သဵင်ၼၼ်ႉ ပေႃးလီထွမ်ႇပေႃးလင်ၶႃႈၼေႃႈ ၶႂၢင်းပၼ်ၶႃႈ ယိၼ်းၸႂ်သေထွမ်ႇလႄႈၶႃႈ။ ၵၢၼ်မိူင်းတႆးၼႆႉ ၵၢၼ်ၶိူဝ်းတႆးၼႆႉ တေဝႆႉတႃႇပုၼ်ႈၽႂ် ဢဵၼ်ႁႅင်းတႆးၼႆႉ တေသုတ်းႁႅင်းတၢႆ ဢမ်ႇဢၢႆပိူၼ်ႈႁႃၵူၼ်းလူင်တႆး ၵၢင်ၸႂ်သူၼၼ်ႉ ဢမ်ႇႁၼ်ပုၼ်ႈၶိူဝ်း ၵူၺ်းႁူႉပုၼ်ႈသုၼ်ႇတူဝ် ၵွပ်ႈမိူင်းတႆးလႄႈ ၵွပ်ႈသိုၵ်းတႆးယဝ်ႉ သူႁဝ်းယၢပ်ႇၶၢၼ်ၸႂ် ၸိူဝ်းတႆးတူၵ်းၽၢၼ် ၸိူဝ်းတႆးတုၵ်ႉၶၢၼ် ဢမ်ႇဢၢႆပိူၼ်ႈႁႃၵူၼ်းလူင်တႆး ပုၼ်ႈပၢင်ႇဝၢၼ်ႈမိူင်း ယႃႇပၢႆႈပုၼ်ႈၽွၼ်း ႁႄႉဝႃႈၼႆ ၵူၼ်းလူင်ၵႆႉသင်လႃႇ ပုၼ်ႈပၢင်ႇၸိူဝ်ႉၶိူဝ်း ယႃႇပၢႆႈပုၼ်ႈၽွၼ်း ၵူၼ်းလူင်ၵႆႉသင်လႃႇ။ ႁဝ်းၶိုၼ်းသိုပ်ႇတၢင်းဢိတ်းၶႃႈၼေႃႈ။ ႁဝ်းႁႃးလႆႈမႃးတိုၵ်းၵၼ် ႁဝ်းႁႃးလႆႈမႃးယိုဝ်းၵၼ် ယၢမ်းၼႆႉႁႂ်ႈပေႃးသိူဝ်းၸႂ် ဢွၼ်ၵၼ်မႃးလႄႈႁဝ်းတေႃႇ ႁိမ်ၵၼ်ၼႃႈတီႈသုၼ်ႇတူဝ်။ ပႆႇပေယိၼ်းၼႆၶႃႈ တေယွၼ်းသိုပ်ႇႁွင်ႉတၢင်းဢိတ်း ႁဝ်းတေတူပ်းမိုဝ်းသေႁွင်ႉၶႃႈၼေႃႈ။ ၶႄႇတေလီထွမ်ႇဢိတ်းၶႃႈၼေႃႈ။ သဵင်ၵွင်ႈသဵင်ယၢမ်းတႆး မေႃလင်ၵူႈတၢင်းဢိူၺ်း သိုၵ်းတႆးႁဝ်းၶူပ်းၵၼ်ၼႂ်းဝၢၼ်ႈၼႂ်းထိူၼ်ႇ ထဵင်ၵၼ်လႄႈႁဝ်းၸိူဝ်း ၽိတ်းၵၼ်ၵေႃႈႁႅင်းတိူဝ်း သိုၵ်းတႆးႁဝ်းၽွမ်ႉၽဵင်ႇၵၼ် တေႃႇၸူဝ်ႈသုတ်းပၢၼ် မႂ်ႇသုင် မႂ်ႇသုင်သေၵမ်း သိုၵ်းတႆးႁဝ်း ၶူဝ်းလၢႆးၶူဝ်းၶဵဝ် မိူင်းတႆး လူဝ်ႇႁဵတ်းႁႂ်ႈဢူၼ်ႈ ၶိူဝ်းတႆး လူဝ်ႇႁဵတ်းႁႂ်ႈၽၢၼ် ၶတ်းၸႂ်ထိုင်လုၵ်ႈလၢၼ်ႁဝ်း ႁဵတ်းႁႂ်ႈတႆးလႆႈတုၵ်ႉၶၸႂ် ႁဵတ်းႁႂ်ႈတႆးလႆႈၸုၵ်းၵိူဝ်းပိူၼ်ႈ ႁဵတ်းႁႂ်ႈတႆးလႆႈတူၵ်းလိုၼ်းပိူၼ်ႈ မႂ်ႇသုင် မႂ်ႇသုင်သေၵမ်း သိုၵ်းတႆးႁဝ်း ၶူဝ်းလၢႆးၶူဝ်းၶဵဝ် မိူင်းတႆး လူဝ်ႇႁဵတ်းႁႂ်ႈဢူၼ်ႈ ၶိူဝ်းတႆး လူဝ်ႇႁဵတ်းႁႂ်ႈၽၢၼ် ၶတ်းၸႂ်ထိုင်လုၵ်ႈလၢၼ်တႆး ႁဵတ်းႁႂ်ႈတႆးလႆႈၸုၵ်းၵိူဝ်းပိူၼ်ႈ ႁဵတ်းႁႂ်ႈတႆးလႆႈတုၵ်ႉၶၸႂ်။ ၵူၼ်းတူၺ်းပွႆးမီးလၢႆၵေႃႉ မီးၵေႃႉမီးတူၼ်ႈမႆႉၵူၺ်း။ ဢေႃႈၶႃႈၼေႃႈ ၶႂၢင်းမၼ်းဢိတ်းၶႃႈၼေႃႈ။ သင်ဝႃႈၸိူဝ်းဢၼ်ဢမ်ႇထုၵ်ႇႁူဢမ်ႇထုၵ်ႇတႃသေ ၶႂ်ႈၸႃႉၶႂ်ႈလႃႇမႃးၼၼ်ႉၵေႃႈ လႃႇမႃးၸႃႉမႃးပဵၼ်ၶႃႈၼေႃႈ။ ၶႃႈၶႂၢင်းမၼ်းၶႃႈ လႆႈၶႃႈမေႃၸႂ်လမ်ၶႃႈၼေႃႈ။ ၵူၺ်းၵႃႈဝႃႈ ယွၼ်းၽၢၵ်ႇထိုင်ၵူၼ်းၸိူဝ်းဢၼ်ၶႂ်ႈၸႃႉၶႂ်ႈလႃႇ မေႃၸႃႉမေႃလႃႇ ပိူၼ်ႈၼႂ်းၾဵတ်ႉၶႃႈၼႃႇ သႂ်ႇပႃးၶႅပ်းႁၢင်ႈတူဝ်ၸဝ်ႈၵဝ်ႇၽွင်ႈၼေႃႈ ပေႃးတေၸႃႉတေလႃႇမႃးၵေႃႈၼေႃႈ ႁဝ်းၵေႃႈတေလႆႈမိုတ်ႈႁူမိုတ်ႈတႃၵၼ်ဝႆႉၶႃႈၼေႃႈ။ သႂ်ႇမႃးၶႅပ်းႁၢင်ႈတူဝ်ၸဝ်ႈၵဝ်ႇဢိတ်းၶႃႈၼေႃႈ။ ယဝ်ႉၵေႃႈ သင်ဝႃႈႁဝ်းတေၽိတ်းတေလႃႇတေၸႃႉၵၼ် ၼႂ်းၾဵတ်ႉပုၵ်ႉ ၼႂ်းၼႅတ်ႉၼႂ်းလႅင်းၸိူင်ႉၼႆၼႆႉ ပေႃးဝႃႈႁဝ်းၽိတ်းႁဝ်းလႃႇၵၼ်ၼႆ သင်ဝႃႈတႆးႁဝ်းသမ်ႉၼႆၽွမ်ႉၵၼ်မႃး သင်ဝႃႈသိုၵ်းတႆးႁဝ်းသမ်ႉၼႆၽွမ်ႉၵၼ်မႃးၼႆ ႁဝ်းထုၵ်ႇလီၸႃႉထုၵ်ႇလီလႃႇၵၼ်ၼႃႇ။ လႃႇႁႂ်ႈသူပ်းပေႃးသိၵ်ႇ သိၵ်ႇႁႂ်ႈသူပ်းပေႃးသိၵ်ႇပဵင်းမိၼ်ႁူၵေႃႈ ထုၵ်ႇလီလႃႇၵၼ်ၼႃႇၼေႃႈ။ သင်ဝႃႈလႃႇၵၼ်ၼႆ သမ်ႉမီးလွင်ႈသင်ၼႆၵေႃႈ ဢမ်ႇထူးသင် မီးလွင်ႈသင်ၶႃႈၼေႃႈ။ ၶႃႈၶုၵ်းၸႂ်လႆႈ ၵႂၢမ်းသင်ႇသွၼ် ၶူးမေႃၶဝ်ၼေႃႈ ၸဝ်ႈသြႃႇၶဝ် ယၢမ်ႈသင်ႇသွၼ် ယၢမ်ႈလၢတ်ႈဝႆႉဝႃႈ တႆးႁဝ်းၼႆႉဝႃႈ သင်ဝႃႈႁဝ်းမေႃၽွမ်ႉၵၼ်ၼႆၼႆႉ ယႃႇပေဝႃႈသင်လႃႈ သင်ဝႃႈႁဝ်းမေႃၽွမ်ႉၵၼ်ၼႆ ၽွမ်ႉၵၼ်ငိူဝ်ႈတၢင်းၸိူဝ်ႉတၢင်းၶိူဝ်းၵေႃႈ ယင်းမီးၽွၼ်းလီၵွၼ်ႇ ၼႆၶႃႈဝႃႈၼေႃႈ။ တွင်းဝႆႉၶႃႈၼႃႈ သင်ဝႃႈမေႃၽွမ်ႉၵၼ်ၼႆ ၽွမ်ႉၵၼ်ငိူဝ်ႈ ယင်းမီးၽွၼ်းလီၵွၼ်ႇၶႃႈ ၼႆဝႃႈၼေႃႈ။ သင်ဢမ်ႇၸႂ်ႈၸိူင်ႉၼၼ် သမ်ႉလႅတ်းၽႂ်လႅတ်းမၼ်းၼႆ ၸုမ်းၽႂ်ၸုမ်းမၼ်း လႅတ်းတၢင်းၽႂ်မၼ်းၼႆ မၼ်းမီးလွင်ႈသင်ဝႃႈ ပေႃးဢမ်ႇမီးၽွမ်ႉ ပေႃးဢမ်ႇၽွမ်ႉၵၼ်မႃး မၼ်းမီးလွင်ႈသင် လႅတ်းၽႂ်လႅတ်းမၼ်းၼႃႇ ဝႃႈၼေႃႈ။ သင်ဝႃႈၽွမ်ႉၵၼ်ၼႆ ၽွမ်ႉၵၼ်ငိူဝ်ႈ ယင်းမီးၽွၼ်းလီၵွၼ်ႇၼႆၶႃႈ။ ၸွင်ႇပွင်ႇၸႂ်ၶႃႈ။ ၼႆၵွၼ်ႇၶႃႈၼေႃႈ။ ၸွင်ႇၵႆႉထူပ်းၵၼ်ထႅင်ႈမႂ်ႇၶႃႈ။ ၶႃႈႁွင်ႉမိူင်းလႅင်းဝၼ်းၶႃႈ ၸိုဝ်ႈၶႃႈ မႂ်ႇတႅမ်ႇၶႃႈ။ ဢေႃႈ ဢမ်ႇၸႂ်ႈ ဢမ်ႇၸႂ်ႈ ဢမ်ႇၸႂ်ႈမႂ်ႇတႅမ်ႇၼေႃႈ တေလႆႈဝႃႈမႂ်ႇသုင်ၼႆၶႃႈ။ ၵူၺ်းၵႃႈ ၶႃႈၵႆႉၵႆႉယၢမ်ႈလၢတ်ႈဝႃႈမႂ်ႇတႅမ်ႇၼႃႇ။ ယွၼ်ႉသင်လႄႈ ၶႃႈဝႃႈမႂ်ႇတႅမ်ႇၼႃႇၼႆ ဢၼ်မႂ်ႇၼႆႉ ၶႃႈဢမ်ႇႁၼ်သုင်သင်မႃးၼႃႇ။ ဢၼ်သုင်ယူႇၼႆႉ ၶႃႈၵႆႉႁၼ် ဢၼ်ၵဝ်ႇဝႆႉၼေႃႈ။ ၵူၼ်းၵဝ်ႇၵူၼ်းမွၼ် ဢၼ်ၸိူဝ်းဢွၼ်ႁူဝ်ႁဵတ်းၵၢၼ်မိူင်းၼၼ်ႉၵႄႈ ဢၼ်ၶၢၼ်ႉသုင်ၼႆႉ ၵူၼ်းမႂ်ႇၼႆႉ ၶႃႈဢမ်ႇႁၼ်သုင်သင်ၼႆ။ ယွၼ်ႉၼၼ်ၼႆ ၶႃႈဢမ်ႇႁွင်ႉမႂ်ႇသုင် ၶႃႈႁွင်ႉလူႇလႆႈ ႁွင်ႉဝႃႈၵဝ်ႇသုင်ၼႆၶႃႈၼေႃႈ။ ၵူၼ်းၵဝ်ႇၵေႃႈ ဢၼ်သုင်မႃးၶႃႈ တွင်းၸႂ်ၶႃႈ။ ၵူၼ်းမႂ်ႇၼႆႉ ဢမ်ႇႁၼ်သုင်မႃး ၵွပ်ႈၼၼ် ၶႃႈဢမ်ႇၶႂ်ႈလၢတ်ႈဝႃႈမႂ်ႇသုင် ၶႃႈတေႁွင်ႉဝႃႈၵဝ်ႇသုင် ၼႆၵူၺ်းၶႃႈ။ ၵဝ်ႇသုင်ၵူႈၵေႃႉၶႃႈ။ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇသေၵမ်းၶႃႈ။ ၼႆၶႃႈ သူင်ႇႁႂ်ႈထူပ်းၵၼ်ထႅင်ႈမႂ်ႇ။